ဢေႃႈၶႃႈ မႂ်ႇသုင် ဢူၺ်းၵေႃႉၶဝ်တင်းသဵင်ႈ ပီႈလႄႈပီႈၼွင်ႉတႆးတင်းသဵင်ႈ ၼႆၶႃႈၼေႃႈ။ ၸိူဝ်းဢၼ်ၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်း ၼႆၶႃႈၼေႃႈ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ ၸိူဝ်းသူင်ၵျိူၵ်ႈ လဵၼ်ႈထူဝ်းရသပ်း ၼႆၶႃႈ လဵၼ်ႈၾူၼ်းမိုဝ်းထိုဝ် ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းၵျိူၵ်ႈ ယႃႈယႃႈယုၵ်ႉယုၵ်ႉ ၸိူင်ႉၼင်ႇၶႃႈႁဝ်း ၼႆၶႃႈၼေႃႈ။ မႂ်ႇသုင် ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ႁူဝ်ႇဝေႇ ၼႆၶႃႈၼေႃႈ GR5 2017 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးလူင်းလိၵ်ႈတႆး ၼႆၶႃႈၼေႃႈ။ သွၼ်ႁဵတ်းၼႄပီႈၼွင်ႉၶဝ် ၸိူဝ်းဢၼ်ဢမ်ႇပႆႇမေႃ ၸိူဝ်းဢၼ်ထၢမ်မႃးၸိူဝ်းၼၼ်ႉ ၼႆၶႃႈၼေႃႈ။ ၵေႃႈတေလႆႈႁဵတ်းသေ လႆႈၸႂ်ႉတိုဝ်းလိၵ်ႈတႆးၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမႃးၸၢမ်းႁဵတ်းၼႄ ၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ တီႈၶႃႈႁဝ်းလႆႈၸၢမ်းတူၺ်းၼႆႉ တေမီးယူႇသွင်မဵဝ်း ၼႆၶႃႈၼေႃႈ။ လၢႆးလူင်းမၼ်း တေမီးယူႇသွင်မဵဝ်း ၼႆၶႃႈ။ ႁူဝ်ႇဝေႇ ၼႆၶႃႈၼႃႇ ႁႂႃႇဝေႇ ၼႆၶႃႈၼေႃႈ။ ပေႃးမိူင်းမၢၼ်ႈ တေႁွင်ႉ ႁႂႃႇဝေႇ ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢွၼ်တၢင်းသုတ်းႁဝ်းၶႃႈ ဢွၼ်တၢင်းသုတ်းႁဝ်းၶႃႈ မိူၼ်ၸိူင်ႉၼင်ႇ ၸိူင်ႉႁိုဝ်ၵေႃႈယဝ်ႉ ၼႆၶႃႈ ႁဝ်းၶႃႈတေလႆႈမီး ၶီးပွတ်ႉ ၼႆၶႃႈၼေႃႈ ပႅၼ်ႈၽိမ်းမၼ်း ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈတေလႆႈမီး ၵႂႃႇလူတ်ႇပႅၼ်ႈၽိမ်းမၼ်း မႃးၸၢမ်းတူၺ်းၵွၼ်ႇ ၼႆၶႃႈၼေႃႈ။ ၵႂႃႇလူတ်ႇပႅၼ်ႈၽိမ်းမႃးၸၢမ်းတူၺ်း ယဝ်ႉၵေႃႈ တႅမ်ႈၸၢမ်းတူၺ်းဝႃႈ မၼ်းပႃးလိၵ်ႈတႆးႁဝ်း ဢမ်ႇပႃးလိၵ်ႈတႆးႁဝ်းမႃး ဢၼ်ဝႃႈၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၵႂႃႇလူတ်ႇၶီးပွတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵႂႃႇလူတ်ႇ ၶျႄႇရီႇ ၶီးပွတ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈပဵၼ်မွၵ်ႇၵွၼ်ႇ ၼႆၶႃႈၼႃႇ။ ဢမ်ႇၼၼ်ၵေႃႈ မၢင်ၵေႃႉၵေႃႈ တေၸႂ်ႉပၢင်လူင် ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ ၶႂ်ႈၸႂ်ႉၸိူင်ႉႁိုဝ်ၵေႃႈ ၸႂ်ႉလႆႈယူႇ ၼႆၶႃႈၼေႃႈ။ ယူႇတီႈပီႈၼွင်ႉၶဝ်သူင်ၸိူၵ်ႈ ၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းတႄႉၵေႃႈ တေၸၢမ်းၼႄပီႈၼွင်ႉၶဝ် မွၵ်ႇၵွၼ်ႇ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်း ဢမ်ႇၵဵင်ႈၶၢဝ်းယၢမ်းလူတ်ႇထႅင်ႈ ၼႆၶႃႈၼေႃႈ။ ၶႃႈႁဝ်းလႆႈလူတ်ႇဝႆႉယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ ႁဝ်းၶႃႈဢၢၼ်ႇလိၵ်ႈတႆး ဢမ်ႇပႆႇလႆႈ ၼႆၶႃႈၼေႃႈ။ တီႈဢၼ်ၶႃႈႁဝ်းလူတ်ႇမႃးဝႃႈ တီႈၼႆႈၶႃႈ မွၵ်ႇၵွၼ်ႇၼႆၼၼ်ႉၶႃႈၼႃႇ။ တၢင်းတႂ်ႈၼႆႉ ၸိုဝ်ႈဢၼ်ပဵၼ်တူဝ်တီႈၼႆႈၼႆႉ ၸင်ႇဢၢၼ်ႇဢမ်ႇပႆႇလႆႈ ၼႆၶႃႈၼေႃႈ။ ဢေႃႈၶႃႈ ၶီးပွတ်ႉၼႆႉ မီးယဝ်ႉ ၼႆၶႃႈၼေႃႈ။ ၵူၺ်းၵႃႈ လိၵ်ႈတႆးမၼ်း ဢၢၼ်ႇဢမ်ႇပႆႇလႆႈ ၼႆၶႃႈၼေႃႈ။ တိုၵ်ႉပဵၼ်ၸိူင်ႉၼႆယူႇ ၼႆၶႃႈ။ ႁဝ်းၶႃႈတေလႆႈႁႃ လၢႆးလူင်းလိၵ်ႈတႆးမၼ်း ၼႆၶႃႈ။ ၶီးပွတ်ႉဢၼ်ၼႆႉ ၸႂ်ႉဢမ်ႇလႆႈ ၼႆၶႃႈၼေႃႈ။ မႃးၸၢမ်းတူၺ်းဢဝ် တေမီးလိၵ်ႈမၢၼ်ႈလႄႈ လိၵ်ႈဢင်းၵိတ်ႉၵူၺ်း ၼႆၶႃႈၼေႃႈ။ ႁဵတ်းႁႂ်ႈလိၵ်ႈတႆးႁဝ်းႁၢႆၶႃႈၼႃႇ။ ၼႂ်းႁူဝ်ႇဝေႇၼႆႉ ဢၼ်ပဵၼ် ၶျႄႇရီႇ ၶီးပွတ်ႉၼႆႉ ၸႂ်ႉဢမ်ႇၶိုၼ်ႈမႃး ၼႆၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈသင်လႄႈၵေႃႈ ၶႃႈႁဝ်းၵေႃႈဢမ်ႇႁူႉ ၼႆၶႃႈၼႃႇ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ၵႂႃႇၸႂ်ႉပဵၼ်ပၢင်လူင်ၵေႃႈလႆႈ ၼႆၶႃႈၼေႃႈ။ ဢမ်ႇဢဝ် ၶျႄႇရီႇ ၶီးပွတ်ႉ ၼႆၶႃႈ။ ႁဝ်းၶႃႈၵေႃႈ မႃးၸႂ်ႉပၢင်လူင်ၼႆႉၵေႃႈလႆႈ ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၸၢမ်းတူၺ်း ဢၼ်ၼႆႉလူတ်ႇမႃး ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢၼ်ႇဢမ်ႇလႆႈမိူၼ်ၵၼ် ၼႆၶႃႈၼေႃႈ။ တိုၵ်ႉဢၢၼ်ႇဢမ်ႇပႆႇဢွၵ်ႇ ၼႆၶႃႈၼႃႇ။ ႁဝ်းၶႃႈၵေႃႈ ဢိၼ်ႇသတေႃး ၼႆၶႃႈၼေႃႈ။ တိတ်းတင်ႈ လူတ်ႇၶီးပွတ်ႉ ပႅၼ်ႈၽိမ်းမၼ်းမႃး ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ပိုတ်ႇ ၼႆၶႃႈ။ ဢၼ်ၼႆႉ လိၵ်ႈတႆးႁဝ်းၶႃႈၼၼ်ႉ ပေႃးမိူၼ်ၸိူင်ႉၼႂ်းၶီးပွတ်ႉၼႆႉ မၼ်းတေဢွၵ်ႇမႃးဢၢၼ်ႇလႆႈ ၼႆၶႃႈၼေႃႈ။ ၵူၺ်းၵႃႈ တေတႅမ်ႈလႆႈ ဢမ်ႇတႅမ်ႈလႆႈၼၼ်ႉၵေႃႈ ႁဝ်းၶႃႈၵေႃႈ ၸၢမ်းတူၺ်းထႅင်ႈၵမ်း ၼႆၶႃႈၼေႃႈ။ ဢၼ်ၼႆႉ တိုၵ်ႉလူတ်ႇၶီးပွတ်ႉမၼ်း ၸၢမ်းတူၺ်းၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ပိုတ်ႇမူတ်းမူတ်းၶႃႈၼႃႇ။ ပေႃးၶဝ်ႈမႃးၼႂ်းၶီးပွတ်ႉတီႈၼႆႈယဝ်ႉၼႆၵေႃႈ ပိုတ်ႇမူတ်းမူတ်း ၼႆၶႃႈၼေႃႈ။ ပိုတ်ႇဝႆႉ ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ႁဝ်းၶႃႈဢွၵ်ႇၵႂႃႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တႅမ်ႈၸၢမ်းတူၺ်း ၼႆၶႃႈၼေႃႈ။ ၸွင်ႇမၼ်းတႅမ်ႈလႆႈ ၼႆၼၼ်ႉၶႃႈၼႃႇ။ ႁဝ်းၶႃႈ ဢွၼ်တၢင်းသုတ်းမႃး တီႈၼႂ်းယူႇထုပ်ႉၵေႃႈလႆႈ ဢမ်ႇၼၼ် ၼႂ်းၵူႇၵိူဝ်ႇၵေႃႈလႆႈ ၼႆၶႃႈၼေႃႈ။ ၼႂ်းၶေႃႈၵႂၢမ်း ၼႆၶႃႈ မႅတ်ႉသဵတ်ႉၵေႃႈလႆႈ ၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေမႃးပေႃႉၸၢမ်းတူၺ်း လိၵ်ႈတႆးႁဝ်းၼၼ်ႉ ၼႆၶႃႈၼေႃႈ။ ဢၼ်ၼႆႉ ၶီးပွတ်ႉတႆးႁဝ်း ဢမ်ႇပႆႇဢွၵ်ႇမႃးၼႆ ပီႈၼွင်ႉၶဝ် လၢၵ်ႈတၢင်းၼိူဝ်ၼႆႉလူင်းမႃး ၼႆၶႃႈၼေႃႈ။ လၢၵ်ႈတၢင်းၼိူဝ်ၼႆႉလူင်းမႃး ၸိူင်ႉၼႆၶႃႈၼႃႇ။ မၼ်းတေမီးဝႃႈ တၢင်းၼိူဝ်ၼႆႉၶႃႈၼႃႇ တေပဵၼ်ရုပ်ႈၶီးပွတ်ႉ သျႅတ်ႉ ဢိၼ်ႇပုတ်ႉ မႅတ်ႉထတ်ႉ ၼႆၶႃႈ။ ႁဝ်းၶဝ်ႈမႃးတီႈၼႆႈ ယဝ်ႉၵေႃႈ ၶဝ်ႈတီႈၼႆႈ ၼႆၶႃႈၼေႃႈ။ ၶွၼ်ႇၾိၵ်ႉၵိူဝ်ႇ ဢိၼ်ႇပုတ်ႉ မႅတ်ႉထတ်ႉ ၼႆၶႃႈ။ ဢၼ်ၼႆႉ ၶီးပွတ်ႉပၢင်လူင် တီႈဢၼ်ႁဝ်းၶႃႈလူတ်ႇမႃးၼၼ်ႉ ယင်းပႆႇမီး ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၶႃႈၼႃႇ။ ပုပ်ႉ ႁဝ်းၵေႃႈမႃးပိုတ်ႇပၼ်တီႈၼႆႈၶႃႈၼႃႇ။ တီႈပၢင်လူင်ၶီးပွတ်ႉ ၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးပိုတ်ႇတီႈၼႆႈ ၼႆၶႃႈ။ ဢၼ်ၼႆႉ ဢမ်ႇၸႂ်ႈ ၼႆၶႃႈၼေႃႈ။ ဢၼ်တႂ်ႈ ၼႆၶႃႈ။ ပိုတ်ႇပုပ်ႉ ဢေႃႈၶႃႈ ပိုတ်ႇႁႂ်ႈမၼ်းၶဵဝ်ဝႆႉၸိူင်ႉၼႆ ၼႆၶႃႈၼေႃႈ။ ပၢင်လူင်ၶီးပွတ်ႉ ၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတႅမ်ႈၸၢမ်းတူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ပေႃးတေတႅမ်ႈၼႆ ႁဝ်းၶႃႈၵေႃႈ လၢၵ်ႈလူင်းမႃးထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ သျႅတ်ႉ ဢိၼ်ႇပုတ်ႉ မႅတ်ႉထတ်ႉ ၼႆ ၶဝ်ႈၵႂႃႇတီႈၼႆႈ ၼႆၶႃႈ။ ယဝ်ႉၵေႃႈ ႁဝ်းၶႃႈမႃးလိူၵ်ႈတီႈဝႃႈ ပၢင်လူင်ၶီးပွတ်ႉ ၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈ။ မၼ်းၵေႃႈတေၶိုၼ်ႈမႃးပဵၼ် လိၵ်ႈဢင်းၵိတ်ႉၼႆၶႃႈၼေႃႈ။ ယဝ်ႉၵေႃႈတေမီးလိၵ်ႈထႆးၼႆၶႃႈ။ ယဝ်ႉၵေႃႈတေမီး လိၵ်ႈတႆးမၢဝ်းၼႆၶႃႈၼေႃႈ။ ယဝ်ႉၵေႃႈတေမီးထႅင်ႈလိၵ်ႈတႆးၼႆၶႃႈ။ ဢၼ်ၼႆႉၵေႃႈ ၶီးပွတ်ႉမၼ်းဢွၵ်ႇမႃးယဝ်ႉၶႃႈၼေႃႈ။ ႁဝ်းၶႃႈၵေႃႈ ၸၢမ်းတႅမ်ႈၸၢမ်းတူၺ်းၼႆၶႃႈ။ မိူၼ်ၸိူင်ႉႁဝ်းၶႃႈတႅမ်ႈၸၢႆးၼႆၶႃႈၼႃႇ။ ဢမ်ႇလႆႈၼႆၶႃႈၼေႃႈ။ တႅမ်ႈၸိူင်ႉႁိုဝ်ၵေႃႈဢမ်ႇဢွၵ်ႇၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈႁဝ်းၶႃႈဢမ်ႇပႆႇလႆႈလူင်းၾွၼ်ႉမၼ်းၼႆၶႃႈၼေႃႈ။ ဢၼ်ၼႆႉလႄႈၵေႃႈလူတ်ႇ ၶီးပွတ်ႉမၼ်းမႃးသေ ပေႃႉၸၢမ်းတူၺ်းၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်းပေႃးတေဢၢၼ်ႇလႆႈၼၼ်ႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ တေမီးယူႇသွင်ဢႅပ်ႉၼႆၶႃႈၼေႃႈ။ တေမီးသွင်လၢႆးၼႆၶႃႈၼႃႇ။ ဢၼ်ၼႆႉၶႃႈႁဝ်းလူတ်ႇမႃးတီႈၼႂ်း ပလေးသတူဝ်းၵူၺ်းၼႆၶႃႈၼေႃႈ။ ဢမ်ႇလူဝ်ႇလုတ်ႉၶိူင်ႈ ဢမ်ႇလူဝ်ႇႁဵတ်းသင်ၼႆၶႃႈၼေႃႈ။ လူတ်ႇဢဝ်ၼႂ်း ပလေးသတူဝ်းသေ မႃးတင်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီးယူႇသွင်ဢၼ် သွင်ဢႅပ်ႉၼႆႉၼႆၶႃႈ။ ၸႂ်ႉဢၼ်လဵဝ်ၵေႃႈလႆႈၼႆၶႃႈ။ ဢၼ်ၼႆႉၶႃႈႁဝ်းတေၸၢမ်းတူၺ်း ႁႂ်ႈပီႈၼွင်ႉၶဝ်လႆႈတူၺ်းပဵၼ်သွင်မဵဝ်းၼႆလႄႈ လူတ်ႇမႃးသွင်ဢႅပ်ႉၼႆၶႃႈၼေႃႈ။ ၼိုင်ႈဢႅပ်ႉ သွင်ဢႅပ်ႉၼႆၶႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ် ၶႂ်ႈသႂ်ႇၼႆတႄႉၵေႃႈ ၸႂ်ႉဢၼ်ငၢႆႈတီႈသုတ်းၼႆႉတေလီၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ပဵၼ် Huawei Theme Manager ၼႆႉၼႃႇ ဢၼ်ၼႆႉတေငၢႆႈတီႈသုတ်းၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းတေၸၢမ်းတူၺ်းၼႆႉ ဢၼ်ၼႆႉၼႆၶႃႈ။ ၵူၺ်းၵႃႈ မၢင်ၾူၼ်းမၢင်ဢၼ်ၼႆႉၵေႃႈ ပေႃးဢၼ်ၼႆႉၸႂ်ႉဢမ်ႇလႆႈၼႆၵေႃႈ မႃးၸႂ်ႉတူၺ်းဢၼ်ၼႆႉၵေႃႈ ဢၢပ်ႈတေလႆႈၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၸၢမ်းၸႂ်ႉတူၺ်းၼႆၶႃႈ။ ဢၼ်ၼႆႉမၼ်းတေမီးယူႇၼႂ်းၶီးပွတ်ႉၼႆၶႃႈၼေႃႈ။ ၼႂ်း ပလေးသတူဝ်း ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ႁဝ်းၶႃႈၵေႃႈတႅမ်ႈၵႂႃႇဝႃႈ ပဵၼ်လိၵ်ႈမၢၼ်ႈၼႆၶႃႈ လိၵ်ႈဢင်းၵိတ်ႉၼႆၶႃႈၼေႃႈ။ Huawei ၼႆၶႃႈၼေႃႈ။ Theme ၼႆၶႃႈၼေႃႈ။ ႁဝ်းၶႃႈၵေႃႈတႅမ်ႈတီႈၼႆႈၶႃႈၼေႃႈ။ HUAWEI ၼႆၶႃႈ။ ဢၼ်ၼႆႉၵေႃႈတႅမ်ႈၽိတ်းၼႆၶႃႈၼေႃႈ။ ႁဝ်းၶႃႈမႃးတႅမ်ႈမႂ်ႇၼႆၶႃႈ။ HUA ၼႆၶႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈတႅမ်ႈႁႃဝႃႈ Huawei Theme ၼႆၶႃႈၼေႃႈ။ Huawei Theme ၼႆၶႃႈ။ မၼ်းၵေႃႈတေၶိုၼ်ႈမႃးဝႃႈ Theme Manager ၼႆၶႃႈၼေႃႈ။ For Huawei ၼႆၶႃႈ။ Huawei ၼႆၶႃႈၼေႃႈ။ ႁဝ်းၶႃႈၵေႃႈ တိတ်းတင်ႈမၼ်းသေ ၶဝ်ႈမႃးၼႆၶႃႈၼေႃႈ။ မၼ်းၵေႃႈတေပဵၼ် တူဝ်ၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶဝ်ႈမႃးတီႈၼႆႈ မိူဝ်ႈလဵဝ်မၼ်းဢၢၼ်ႇဢမ်ႇပႆႇလႆႈၼႆ ႁဝ်းၶႃႈၶဝ်ႈမႃးတီႈၼႂ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶဝ်ႈမႃးၼႂ်းၼႃႈတႃဢႅပ်ႉ Theme Manager ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ ၾွၼ်ႉ ၼႆတၢင်းၼိူဝ်ၼႆႉၶႃႈၼႃႇ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဝႃႈ ၾွၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၾွၼ်ႉၼႆႉ တီႈၼႆႈၼႆႉ ဢမ်ႇပႆႇမီးလိၵ်ႈတႆးႁဝ်းၼႆၶႃႈၼေႃႈ။ ၾွၼ်ႉလိၵ်ႈတႆး ဢမ်ႇပႆႇမီးၼႆ ႁဝ်းၶႃႈၵေႃႈ မႃးတၢင်းၼႆႉၼႆၶႃႈၼႃႇ။ တီႈဝႃႈ Localize Font ၼႆၶႃႈၼေႃႈ။ Localize Font ၼႆ တီႈတၢင်းၽၢႆႇၼႆႉၶႃႈၼႃႇ။ တဵၵ်းတၢင်းၼႆႉၶႃႈ။ ယဝ်ႉၵေႃႈ တီႈႁူဝ်ၶေႃႈတၢင်းၼိူဝ်ၼႆႉ မၼ်းတေမီးဝႃႈ ဢၼ်ၼႆႉပဵၼ် All ၼႆ တင်းမူတ်း၊ ဢၼ်ၼႆႉ Arabic၊ ဢၼ်ၼႆႉ Shan ၼႆၶႃႈၼေႃႈ။ Shan ၼႆႉပဵၼ်ၶွင်တႆးႁဝ်းၼၼ်ႉၶႃႈၼႃႇ။ ၵေႃႈလိူၵ်ႈတီႈဝႃႈ Shan ၼႆ တီႈၼႆႈၶႃႈၼေႃႈ။ ပေႃးဝႃႈလိူၵ်ႈၶွင်လိၵ်ႈတႆးႁဝ်းၼႆ မၼ်းတေမီးလိၵ်ႈတႆး Unicode၊ လိၵ်ႈတႆးၶမ်းၸိင်၊ ယဝ်ႉၵေႃႈ ၼမ်ႉၶူင်း ယုင်းၶဵဝ် ၸိူဝ်းၼႆႉၵေႃႈ တေမီးမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေလိူၵ်ႈၾွၼ်ႉသေဢၼ်ဢၼ်ၼႆၶႃႈၼေႃႈ။ ၶႃႈႁဝ်းတေလိူၵ်ႈတူၺ်းတီႈ ၾွၼ်ႉ ပၢင်လူင်ၵေႃႈမီးၼႆၶႃႈၼေႃႈ။ ဢဝ်ပီႈၼွင်ႉၶဝ်ၵျိူၵ်ႈဝႃႈၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းၵေႃႈတေလူတ်ႇၸၢမ်းတူၺ်းၼႆၶႃႈၼေႃႈ၊ ပဵၼ်ပၢင်လူင်ၼႆၶႃႈၼေႃႈ။ ယွၼ်ႉပိူဝ်ႈၶႃႈႁဝ်းၵေႃႈၸၢမ်းပဵၼ် ၶီးပွတ်ႉပၢင်လူင်ဝႆႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးလိူၵ်ႈတီႈလိၵ်ႈတႆးပၢင်လူင်ၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈမၼ်းၼႆႉ တေမီးဝႃႈ Get this font ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၼႆၶႃႈ။ မၼ်းတိုၵ်ႉလူတ်ႇယူႇၼႆၶႃႈၼေႃႈ။ ပေႃးမၼ်းၶိုၼ်ႈမႃး ဢၼ်ၼႆႉတေပဵၼ်ၸေႃႇၺႃႇၶူဝ်းသၼႃးၼႆၶႃႈ။ ႁဝ်းၶႃႈပိၵ်ႉတၢင်းၼိူဝ်ၼႆႉလူင်းၶႃႈၼေႃႈ။ ဢၼ်ၼႆႉ ယဝ်ႉၵေႃႈ ႁဝ်းၶႃႈ ၸၼ်မႃးယဝ်ႉမိူဝ်ႈၵႆႈၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်းတဵၵ်းထႅင်ႈၵမ်းၼႆၶႃႈၼေႃႈ၊ Set this font ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ပဵၼ်ဢၼ် တင်ႈယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းဢူဝ်ႇၶေႇၼႆၶႃႈၼေႃႈ။ ဢူဝ်ႇၶေႇၼႆၶႃႈၼႃႇ။ ဢူဝ်ႇၶေႇယဝ်ႉတူဝ်ႈလီငၢမ်း ဢၼ်ၼႆႉ ဢမ်ႇၽွမ်ႉႁဵတ်းသင်ၼႆၶႃႈၼေႃႈ။ ယဝ်ႉၵေႃႈ လၢၵ်ႈၶိုၼ်ႈၵႂႃႇတၢင်းၼိူဝ်ၼႆႉၼႆၶႃႈ။ လၢၵ်ႈမႃးတၢင်းၼိူဝ်ၼႆႉၼႆၶႃႈ။ မၼ်းတေတၢင်းတႂ်ႈသုတ်းၼႆႉ တေမီးဝႃႈ Visit website ၼႆ ၶဵဝ်ၶဵဝ်ၼႆႉ။ ဢၼ်ၼႆႉၵေႃႈ ၵႂႃႇလႄႇတူၺ်းဝႅပ်ႉသၢႆႉၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ တၢင်းတႂ်ႈၼႆႉ ႁဝ်းၶႃႈတေလႆႈတဵၵ်းပၼ်ဢၼ်သွမ်ႇသွမ်ႇၼႆၶႃႈ၊ Open Huawei Theme App ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆၶႃႈ။ ဢမ်ႇၼၼ်ၵေႃႈ ဢွၵ်ႇၵႂႃႇတၢင်းၼွၵ်ႈသေ တဵၵ်းၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈၶဝ်ႈၵႂႃႇတီႈၼႆႈ ယဝ်ႉၵေႃႈမႃးတဵၵ်းပၼ်တီႈဝႃႈ လိၵ်ႈတႆးၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးတီႈဝႃႈ လိၵ်ႈတႆးပၢင်လူင်ၼႆၶႃႈၼေႃႈ။ ၵွင်ႈၶႃႈႁဝ်းမူဝ်းယူႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၶႃႈ တေမီးပၢင်လူင်ၼႆၼၼ်ႉ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇတီႈၼႆႈပၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ၵေႃႈ တူမိူၼ်ဝႃႈ ဢမ်ႇပေႃးဢွၵ်ႇလီၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢႅပ်ႉပလၢႆးၼႆ တင်ႈတူၺ်းတီႈၼႆႈၼႆၶႃႈၼေႃႈ။ ဢႅပ်ႉပလၢႆးၼႆၶႃႈၼႃႇ။ ဢေႃႈၶႃႈ ယဝ်ႉၵေႃႈ ၵိပ်ႉၼႆႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ လိၵ်ႈတႆးႁဝ်း ဢွၵ်ႇၼႆ ႁဝ်းၶႃႈမႃးတူၺ်း။ ဢၼ်ၼႆႉၶႃႈ လိၵ်ႈတႆးႁဝ်း ဢၢၼ်ႇလႆႈယဝ်ႉၼႆၶႃႈၼေႃႈ။ တၢင်းတႂ်ႈၼႆႉ မွၵ်ႇၵွၼ်ႇၼႆၶႃႈၼႃႇ။ ယဝ်ႉၵေႃႈ ပီႈၼွင်ႉၶဝ်ၵႂႃႇတႅမ်ႈၸၢမ်းတူၺ်းၼႆၶႃႈၼေႃႈ ၼႂ်းယူႇထုပ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၸၢႆးၼႆၶႃႈ။ မၼ်းၸင်ႇဝႃႈ ၸၢႆးတိုၼ်းလီၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးယဝ်ႉၼႆၶႃႈၼေႃႈ။ ဢၢၼ်ႇလႆႈၵူႈတူဝ်ၼႆၶႃႈၼေႃႈ။ ဢၼ်ဢဝ်ဢၼ်ၼႆႉတႅမ်ႈဝႆႉတႄႉၵေႃႈ ဢၢပ်ႈတေပဵၼ်လိၵ်ႈတႆး ၸေႃႇၵျီႇ တႅမ်ႈဝႆႉၼႆၶႃႈ တေဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶဝ် ၸၢမ်းတူၺ်းလၢႆလၢႆဢၼ်ၼႆၶႃႈၼေႃႈ။ ပေႃးဝႃႈ ၾွၼ်ႉပၢင်လူင်ၼႆႉ ဢမ်ႇပေႃးဢၢၼ်ႇလႆႈၵူႈတူဝ်ၼႆၵေႃႈ ပေႃးမီးလွင်ႈယၢပ်ႇၼႆၵေႃႈ လွင်းၸၢမ်းတူၺ်းၾွၼ်ႉတၢင်ႇဢၼ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းၶႃႈ ဢၢၼ်ႇလိၵ်ႈတႆးႁဝ်းလႆႈၼႆၶႃႈၼေႃႈ။ ၸႂ်ႉၾွၼ်ႉ ႁူဝ်ႇဝေႇ ထိမ်း မႅၼ်ႇၼေႇၸႃႇ ၼႆၶႃႈၼေႃႈ။ ဢၼ်ၼႆႉၶႃႈ ၸႂ်ႉၾွၼ်ႉ ၸႂ်ႉဢၼ်ၼႆႉၼႆၶႃႈၼေႃႈ။ ၸွမ်းၼင်ႇၶႃႈႁဝ်းႁဵတ်းၼႆၼၼ်ႉၼႆၶႃႈၼေႃႈ။ ၸႂ်ႉဢၼ်ၼႆႉၵေႃႈလႆႈၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇၵျိူၵ်ႈၼႆၵေႃႈ ၶဝ်ႈၵႂႃႇတီႈ ဢမ်ႇမေႃၶဝ်ႈၼႆၵေႃႈ ၶဝ်ႈၵႂႃႇတီႈဝႃႈ ဢႅပ်ႉဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ထိမ်းၼႆၶႃႈၼေႃႈ။ ၶဝ်ႈၵႂႃႇတီႈထိမ်းဢၼ်ၼႆႉၼႆၶႃႈ။ မႃးလိူၵ်ႈဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈႁဝ်းတေသႂ်ႇဝႆႉ ပဵၼ် တေပဵၼ် ပၢင်လူင်ၼႆၶႃႈၼေႃႈ။ ဢၼ်ၼႆႉသႂ်ႇဢၼ်ၼႆႉဝႆႉၼႆၶႃႈ။ ယွၼ်ႉပိူဝ်ႈၼႆ မၼ်းဢၢၼ်ႇလိၵ်ႈတႆးဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈႁဝ်းတေ ဢွၵ်ႇၵႂႃႇၸၢမ်းတူၺ်းၵွၼ်ႇၼႆၶႃႈၼေႃႈ။ ဢၼ်ၼႆႉဢဝ်ဢွၵ်ႇတီႈဢၼ်ဢၢၼ်ႇလိၵ်ႈတႆးဢမ်ႇလႆႈၼၼ်ႉၵွၼ်ႇၼႆၶႃႈၼႃႇ။ ယဝ်ႉၵေႃႈ ၶႃႈႁဝ်းတေၵႂႃႇႁဵတ်းၸၢမ်းတူၺ်းၼႆ ထႅင်ႈဢႅပ်ႉၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉဝႃႈ ၶႃႈႁဝ်းဢဝ်ဢွၵ်ႇၼႆၵေႃႈ ၵႂႃႇပိၼ်ႇထိမ်းၾွၼ်ႉမၼ်းၼႆၵေႃႈ လိၵ်ႈတႆးႁဝ်းၶႃႈ တီႈၼႂ်းမွၵ်ႇၵွၼ်ႇၼႆႉ ဢၢၼ်ႇဢမ်ႇလႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လၢႆးထီႉသွင်ၼႆၶႃႈၼေႃႈ။ ႁဝ်းၶႃႈမႃးၸႂ်ႉတူၺ်း ဢႅပ်ႉဢၼ်ၼႆႉၼႆၶႃႈၼေႃႈ၊ ထိမ်းဢေႇတီႇတႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးၼႂ်းပလေးသတူဝ်းမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ် ၸၢမ်းၶဝ်ႈၵႂႃႇတူၺ်းၼႆၶႃႈၼေႃႈ။ THEME ထိမ်း ဢၼ်ၼႆႉၶႃႈၼႃႇ ၸိုဝ်ႈမၼ်းတေႁွင်ႉဝႃႈ ထိမ်းဢေႇတီႇတႃႇ ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ EMUI ထိမ်းဢေႇတီႇတႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇလူတ်ႇဢႅပ်ႉဢၼ်ၼႆႉ ၸၢမ်းတူၺ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းလူတ်ႇဝႆႉယဝ်ႉလႄႈ ၼႆၶႃႈၼေႃႈ။ ၶႃႈႁဝ်းၵေႃႈ တေမႃးပိုတ်ႇၼႆၶႃႈၼေႃႈ၊ ပိုတ်ႇၼႄပီႈၼွင်ႉၶဝ်ၼႆၶႃႈ။ ဢၼ်ၼႆႉ တေလႆႈၸႂ်ႉၾွၼ်ႉ TTF ၼႆၶႃႈၼေႃႈ။ တေလႆႈၸႂ်ႉၾွၼ်ႉ ပေႃးပီႈၼွင်ႉၶဝ်ၸႂ်ႉ ၸေႃႇၵျီႇ ၼႆၵေႃႈ တေၵႂႃႇလႆႈၵႂႃႇႁႃၾွၼ်ႉ ၸေႃႇၵျီႇ ဝႆႉၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၶႃႈႁဝ်းတေလႆႈၸႂ်ႉၼႆၶႃႈၼေႃႈ။ TTF ၼႆႉ မၼ်းတေပဵၼ် ၾၢႆႇ ၸိူင်ႉၼႆၶႃႈၼႃႇ။ ၶမ်းၸိင်ႇၼႆႉ ဢၼ်ၼႆႉပဵၼ်ၾွၼ်ႉၶမ်းၸိင်ႇ TTF ၾွၼ်ႉ ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၶႂ်ႈၸႂ်ႉၾွၼ်ႉပၢင်လူင်ၼႆၵေႃႈ တေၵႂႃႇႁႃလူတ်ႇတူၺ်းတၢင်းဢိၼ်ႇထိူဝ်ႇၼႅတ်ႉၼႆၶႃႈၼႃႇ။ ပၢင်လူင် .ttf ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ zojitai.ttf ၼႆၶႃႈၼႃႇ။ ပီႈၼွင်ႉၶဝ် ၶႂ်ႈလႆႈၾွၼ်ႉဢၼ်လႂ်ၵေႃႈ ၵႂႃႇႁႃလူတ်ႇၸၢမ်းတူၺ်းၼႂ်းၵူႇၵိူဝ်ႇၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေဢဝ်ၾွၼ်ႉၶမ်းၸိင်ႇၼႆၶႃႈၼေႃႈ။ ဢၼ်ၼႆႉ ၸၢမ်းတူၺ်းၼႆၶႃႈ။ TTF ၾွၼ်ႉၼႆႉ ၶႃႈႁဝ်းတေလႆႈၵႂႃႇႁႃလူတ်ႇမႃးၼႂ်းဢိၼ်ႇထိူဝ်ႇၼႅတ်ႉၵွၼ်ႇၼႆၶႃႈၼေႃႈ။ ဢၼ်ၼႆႉ တေယၢပ်ႇဢိတ်းၼိုင်ႈၼႆၶႃႈၼႃႇ။ ၵူၺ်းၵႃႈ သင်ၸိူဝ်ႉဝႃႈ လွၵ်းလၢႆးဢၼ်ထီႉၼိုင်ႈ ဢမ်ႇလႆႈၼႆၵေႃႈ ၸၢမ်းတူၺ်းဢၼ်ထီႉသွင်ၼႆႉၼႆၶႃႈၼေႃႈ။ မၢင်တူဝ်ၵေႃႈ ဢၢပ်ႈတေလႆႈၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵႂႃႇႁႃၼႂ်းၵူႇၵိူဝ်ႇၼႆၶႃႈၼေႃႈ။ ၵူႇၵိူဝ်ႇ ၶမ်းၸိင်ႇ .ttf ၼႆၶႃႈ။ ၼႂ်းၵူႇၵိူဝ်ႇၼႆႉ ၶဝ်ႈၵႂႃႇ ၶႃႈႁဝ်းၵႂႃႇလႆႈတီႈမႃး လႆႈမႃးတီႈ blogspot.com ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တႆး ဢၼ်ၼႆႉၵေႃႈ ၶႃႈႁဝ်းၵေႃႈ ဢမ်ႇပေႃးမေႃဢၢၼ်ႇၼႆၶႃႈၼေႃႈ။ ၶဝ်ႈၵႂႃႇတီႈဝႅပ်ႉသၢႆႉဢၼ်ၼႆႉၼႆၶႃႈ။ blogspot.com ၼႆၶႃႈၼေႃႈ။ တေပဵၼ်ဝႅပ်ႉသၢႆႉထႆးၼႆၶႃႈၼေႃႈ။ ပဵၼ်ၵူၼ်းတႆးတႅမ်ႈၼၼ်ႉၶႃႈၼႃႇ။ ၵေႃႈ ပီႈၼွင်ႉၶဝ်လူတ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မၼ်းတေမီးဝႃႈ တၢဝ်းလူတ်ႇ ၶမ်းၸိင်ႇ ဢၼ်ၼႆႉၶႃႈၼေႃႈ to TTF ၼႆၶႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ တေၶဝ်ႈၵႂႃႇတီႈ dropbox.com ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈလႆႈၼႆၵေႃႈ တဵၵ်းတီႈလူတ်ႇတၢင်းၼိူဝ်ၼႆႉၶႃႈၼႃႇ။ ဢမ်ႇၸႂ်ႈတီႈၼႆႈၶႃႈၼႃႇ၊ တေပဵၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ တဵၵ်းတီႈၼႆႈပုပ်ႉ မၼ်းတေဝႃႈ the right download ၼႆၶႃႈၼေႃႈ။ ဢဝ်ဢၼ်ၼိူဝ်ၼႆႉၼႆၶႃႈ။ ဢၼ်ၼႆႉၵေႃႈ ၶိူင်ႈႁဝ်းၶႃႈၵေႃႈ တေလူတ်ႇၾၢႆႇဢၼ်ၼႆႉသေ မႃးဝႆႉၼႂ်းၶိူင်ႈႁဝ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၶႃႈႁဝ်းလႆႈလူတ်ႇမႃး ၶမ်းၸိင်ႇ TTF ၼႆႉ တၢဝ်းလူတ်ႇ ၶွမ်ႇပလိတ်ႉ ၼႆၶႃႈ။ ဢၼ်ၼႆႉၵေႃႈ လူတ်ႇယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဢႅပ်ႉ တီႈဢၼ်ၶႃႈႁဝ်းႁၢင်ႈႁႅၼ်းဝႆႉၼႆၶႃႈ။ လူတ်ႇမႃး ထိမ်းဢေႇတီႇတႃႇ ပဵၼ်ဢၼ်ၼႆႉၼႆၶႃႈၼေႃႈ။ မၼ်းတေၶိုၼ်ႈမႃးပဵၼ်ၼႃႈတႃၸိူင်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ ၶဝ်ႈမႃးတီႈၼႆႈၼႆ ပီႈၼွင်ႉၶဝ် လိူၵ်ႈထိမ်းမၼ်းၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပိၵ်ႉ ဢ ထိမ်း ၼႆၶႃႈၼေႃႈ။ ၶဝ်ႈမႃးတီႈ သီ ဢၼ်သွမ်ႇသွမ်ႇ သီတွင်ႉၾႃႉၼႆႉၶႃႈၼႃႇ ပိၵ်ႉထိမ်း ၼႆၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ် ၶႂ်ႈၵျိူၵ်ႈထိမ်းဢၼ်လႂ်ၵေႃႈဢဝ်ၼႆၶႃႈၼေႃႈ။ ၶႃႈတေဢဝ်ဢၼ်ပဵၼ် ပဵၼ်ႉၼႆႉၵေႃႈလႆႈၼႆၶႃႈၼေႃႈ။ ပဵၼ်ႉၼႆႉပဵၼ်ထိမ်း ဢၼ်ၼႆႉ ပီႈၼွင်ႉၶဝ်ၵျိူၵ်ႈသီလိူင်လိူင် သီဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ဢဝ်ဢၼ်ၼႆႉၸၢမ်းတူၺ်းၼႆၶႃႈ။ ၶႃႈလိူၵ်ႈထိမ်းမၼ်းပဵၼ် ႁႃႇလူဝ်ႇ ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ သတၢတ်ႉၼႆၶႃႈၼေႃႈ၊ တဵၵ်းသတၢတ်ႉတီႈၼႆႈၶႃႈၼႃႇ။ လိူၵ်ႈထိမ်းမၼ်းယဝ်ႉၵေႃႈ သတၢတ်ႉၼႆၶႃႈ။ ယဝ်ႉၵေႃႈ မၼ်းတေမီးဝႃႈ ဢၼ်ၼႆႉၵေႃႈတေမီး ၸေႃႇၺႃႇၼႆၶႃႈ၊ ၶူဝ်းသၼႃးၶဝ်ႈၼႆၶႃႈၼေႃႈ၊ ပိၵ်ႉလူင်းၼႆၶႃႈ။ မၼ်းၵေႃႈတေမီးဝႃႈ ၾွၼ်ႉတီႈၼႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈ ၸိူဝ်းၼႆႉၼႆႉ မၼ်းတေမီးလုၵ်ႈလဵၼ်ႈတင်းၼမ်တင်းလၢႆၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵျိူၵ်ႈၼႆၵေႃႈ လွင်းၸၢမ်းၸႂ်ႉတူၺ်းၼႆၶႃႈၼေႃႈ။ ႁူဝ်ဝေႇ ထိမ်းဢၼ်ၼႆႉ မၼ်းၵေႃႈတေၸႂ်ႉလၢႆလၢႆမဵဝ်းယူႇၼႆၶႃႈ။ ဢၼ်ၼႆႉၵေႃႈ ပဝ်ႉမၢႆၶွင်ႁဝ်း ဢၼ်တေၵႂႃႇၼၼ်ႉၵေႃႈ တေၵႂႃႇသႂ်ႇလိၵ်ႈတႆးၼႆၶႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၾွၼ်ႉမၼ်းၼႆၶႃႈၼေႃႈ၊ တီႈၾွၼ်ႉၶႃႈၼႃႇ။ ၶဝ်ႈၵႂႃႇတီႈၼႆႈပုပ်ႉ မၼ်းတေမီးဝႃႈ use custom font ၼႆၶႃႈၼေႃႈ။ Use custom font ၼႆႉ ႁဝ်းၶႃႈၵေႃႈ တဵၵ်းတီႈဝႃႈ ၸႂ်ႉၾွၼ်ႉ ဢၼ်ၼႆႉၼႆၶႃႈၼေႃႈ။ တဵၵ်းတီႈဝႃႈ next ၼႆၶႃႈ။ ယဝ်ႉၵေႃႈ မၼ်းတေမီးဝႃႈ choose built-in font ဢၼ်ၼႆႉတေပဵၼ်ၾွၼ်ႉတီႈဢၼ်တိတ်းမႃးၼႂ်းၶိူင်ႈၼႆၶႃႈၼေႃႈ။ ဢၼ်ပိူၼ်ႈ ၵုမ်ႇပၼီႇႁဵတ်းဢွၵ်ႇမႃးၼၼ်ႉၶႃႈၼႃႇ။ ဢၼ်ၼႆႉႁဝ်းၶႃႈၵေႃႈဢမ်ႇဢဝ် ဢၼ်ၼႆႉၼႆႉ ႁဝ်းၶႃႈၵေႃႈ choose a custom font ၼႆၶႃႈၼေႃႈ။ TTF font ၼႆႉ ႁဝ်းၶႃႈလိူၵ်ႈတေပဵၼ် ၾွၼ်ႉပဵၼ်ၾၢႆႇ TTF ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈ submit တၢင်းၼႆႉၼႆၶႃႈၼႃႇ။ တဵၵ်းပုပ်ႉ မၼ်းၵေႃႈတေႁႂ်ႈႁဝ်းၵႂႃႇလိူၵ်ႈၾွၼ်ႉတီႈဢၼ်ႁဝ်းၶႃႈတေၶႂ်ႈသႂ်ႇၼၼ်ႉၼႆၶႃႈၼေႃႈ။ ၶႃႈႁဝ်းလႆႈႁၢင်ႈႁႅၼ်းဝႆႉမိူဝ်ႈၵႆႈၼၼ်ႉ ၶမ်းၸဵင်ႇၵႂႃႇလူတ်ႇမႃးတီႈၼႂ်း ၵူးၵိူဝ်ႇ ၶႃႈၼႃႇ။ ဢၼ်ၼၼ်ႉၵေႃႈတေပဵၼ် မီးၼႂ်းတၢဝ်းလူတ်ႇၼႆၶႃႈၼေႃႈ၊ တီႈၶႃႈႁဝ်းလူတ်ႇမႃးၼႆၶႃႈၼေႃႈ။ မၼ်းၵေႃႈတေမီး khamjing2.ttf ၼႆၶႃႈၼေႃႈ။ ႁဝ်းၶႃႈၵေႃႈလိူၵ်ႈၾွၼ်ႉဢၼ်ၼႆႉၼႆၶႃႈ။ ယဝ်ႉၵေႃႈ ဢူဝ်ႇၶေႇ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈတဵၵ်းတီႈဝႃႈ တၼ်း ၼႆၶႃႈ၊ ယဝ်ႉတူဝ်ႈၼႆၶႃႈၼေႃႈ။ တဵၵ်းတီႈၼႆႈပုပ်ႉ ၶဝ်ႈမႃးတီႈၼႆႈၼႆႉ ပီႈၼွင်ႉၶဝ်ၵေႃႈ ဢမ်ႇလူဝ်ႇႁဵတ်းသင်ယဝ်ႉၼႆၶႃႈၼေႃႈ၊ ဢမ်ႇလူဝ်ႇၵႂႃႇတဵၵ်းတီႈလႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၵေႃႈ တဵၵ်းပႅၵ်ႉ ထွၼ်လင်ၼႆၶႃႈ၊ တဵၵ်းပႅၵ်ႉတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးၶဝ်ႈမႃးတီႈၼႆႈယဝ်ႉ ပီႈၼွင်ႉၶဝ်ၵေႃႈ ဢမ်ႇလူဝ်ႇႁဵတ်းသင်ထႅင်ႈၼႆၶႃႈၼေႃႈ၊ ဢမ်ႇလူဝ်ႇၶဝ်ႈၵႂႃႇတီႈၼႆႈၶိုၼ်းၼေႃႈၼႆၶႃႈၼႃႇ။ ပီႈၼွင်ႉၶဝ်ၵေႃႈ ၼဵၵ်း တဵၵ်းပၼ်တီႈဝႃႈ ၼႅၵ်ႉ တီႈၼႆႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေႁႂ်ႈႁဝ်းၶႃႈတင်ႈၸိုဝ်ႈထိမ်းမၼ်းၼႆၶႃႈၼႃႇ၊ တီႈၼႆႈၶႃႈၼႃႇ၊ ထိမ်းၼႆၶႃႈၼေႃႈ။ ၶႃႈႁဝ်းၵေႃႈတေတႅမ်ႈဝႃႈ ပၢင်လူင်ၼႆၶႃႈၼေႃႈ၊ BA ၶမ်းၸိင်ႇၼႆၶႃႈၼေႃႈ၊ KAMJING ၼႆၶႃႈ၊ ၶမ်းၸိင်ႇၼႆၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းၵေႃႈတေတဵၵ်းဝႃႈ ၾိၼိတ်ႉ ၼႆတီႈၼႆႈၶႃႈၼႃႇ၊ ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ၊ ၾိၼိတ်ႉ လိၵ်ႈသီလႅင်လႅင်ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းပၼ်တီႈၼႆႈပုပ်ႉ ဢၼ်ၼႆႉၵေႃႈ လႆႈဝႃႈ ၾွၼ်ႉႁဝ်းၶႃႈၼၼ်ႉ လႆႈသဵပ်ႉၵဵပ်းသိမ်းၵႂႃႇၼႂ်းတူဝ်ၶိူင်ႈယဝ်ႉၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈၵေႃႈ ဢွၵ်ႇၵႂႃႇတီႈၼႆႈသေ မႃးတီႈဝႃႈ ထိမ်း ၼႆ တၢင်းၼိူဝ်ၼႆႉၶႃႈၼႃႇ၊ တေမီးဝႃႈ ထိမ်း ၼႆ ၶဝ်ႈၽိတ်းတီႈၼႆႈၶႃႈ၊ တေမီးဝႃႈ ထိမ်း ၼႆ တီႈၼႆႈၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်းသႂ်ႇတီႈၼႆႈ မၼ်းၵေႃႈတေၶိုၼ်ႈမႃး ၶမ်းၸိင်ႇ ၼႆ တီႈၶႃႈႁဝ်းသႂ်ႇၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ တေမီးထိမ်းသီ ဢၼ်ၶႃႈႁဝ်းလိူၵ်ႈမိူဝ်ႈၵႆႈသေ ယဝ်ႉၵေႃႈ တေပႃးၾွၼ်ႉၶမ်းၸိင်ႇ တီႈဢၼ်ၶႃႈႁဝ်းသႂ်ႇၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ လိူၵ်ႈ ၶမ်းၸိင်ႇ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ် တီႈဝႃႈ ဢႅပ်ႉပလၢႆး ၼႆၶႃႈၼေႃႈ၊ တီႈတႂ်ႈၼၼ်ႉၼႆၶႃႈၼႃႇ။ ပုပ်ႉ ဢၼ်ၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ ဢၢၼ်ႇလိၵ်ႈတႆးလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၾွၼ်ႉၶမ်းၸိင်ႇၼႆၶႃႈ။ ဢၼ်ၼႆႉၵေႃႈ ၸႂ်ႉလႆႈတင်းသွင်ဢႅပ်ႉၼႆၶႃႈၼေႃႈ။ ၸႂ်ႉဢႅပ်ႉဢၼ်လႂ်လူင်းၵေႃႈလႆႈၼႆၶႃႈၼေႃႈ၊ ဢမ်ႇမီးလွင်ႈယၢပ်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၵေႃႈ ၸႂ်ႉပဵၼ် ၾူၼ်းမေႃႇတႄႇ ပဵၼ်လုၼ်ႈတၢင်ႇဢၼ်ၼႆၵေႃႈ ၸႂ်ႉဢၼ်ၼိုင်ႈဢမ်ႇလႆႈၼႆၵေႃႈ လွင်းၸႂ်ႉၸၢမ်းတူၺ်းဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ၾွၼ်ႉ ၶီးပွတ်ႉ ၶျႄႇရီႇၶီးပွတ်ႉၼႆႉ တေၸႂ်ႉၼႆႉၼႆႉ တေဢမ်ႇၶူပ်းထူၼ်ႈၼႆ ဢမ်ႇပႃးလိၵ်ႈတႆးႁဝ်းမႃးၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉမၼ်းတေမီးလိၵ်ႈမၢၼ်ႈလႄႈ လိၵ်ႈဢင်းၵိတ်ႉၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းလႆႈမႃးၸႂ်ႉပဵၼ်ၾွၼ်ႉပၢင်လူင် ၶီးပွတ်ႉပၢင်လူင်ၼႆႉၼႆၶႃႈၼေႃႈ။ ပီႈၼွင်ႉၶဝ် ၸၢမ်းၸႂ်ႉတူၺ်းၶီးပွတ်ႉတၢင်ႇဢၼ်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးလၢႆဢၼ်ယူႇၼႆၶႃႈၼေႃႈ။ တေမီးတႆးလိုဝ်ႉ ထႆး ဢင်းၵိတ်ႉ လႄႈၵေႃႈ လိၵ်ႈတႆးႁဝ်းပႃးယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးလၢႆးသႂ်ႇလိၵ်ႈတႆးၼႂ်း ႁူဝ်ဝေႇ ဝၢႆႇ ဢမ်ႇၸႂ်ႈဝၢႆႇၶႃႈၼေႃႈ ႁူဝ်ဝေႇ GR5 2017 ၼႆၶႃႈၼေႃႈ။ မီးလၢႆးလူင်းယူႇသွင်လၢႆးၼႆၶႃႈ သွင်ဢႅပ်ႉၼႆၶႃႈၼေႃႈ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉၶဝ် လႆႈသႂ်ႇသေ လႆႈဢၢၼ်ႇလိၵ်ႈတႆး တႅမ်ႈလိၵ်ႈတႆး မေႃလိၵ်ႈတႆးၵၼ်ၼမ်ၼမ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ ဢမ်ႇၼၼ်ၵေႃႈ ၵူတ်းလၢႆႉ ၵူတ်းသျႄး ဝီႇတီႇဢူဝ်ႇၼႆၶႃႈၼေႃႈ။ ပဵၼ်ဢၼ်ယိၼ်းၸူမ်းယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႆၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။